မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း BBC မီးၽႅၼ်တေပူတ်းဢွၵ်ႇၽူႈႁၢပ်ႇၵၢၼ် ႁူဝ်ႁဵင်ၵေႃႉ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ BBC ဢၼ်ပဵၼ်ႁွင်ႈၵၢၼ်သိုဝ်ႇၶၢဝ်ႇယႂ်ႇဢင်းၵိတ်ႉ ႁၢင်ႈႁႅၼ်းတေပူတ်းဢွၵ်ႇၽူႈႁၢပ်ႇၵၢၼ်ၼႆႉ သုင်ထိုင် 2000 ၵေႃႉၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းယႂ်ႇၵေႃႈဝႃႈလႆႈၼႆၼေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ သမ်ႉဝႃႈၸိူင်ႉၼၼ်လႃႇၼႆ တၢင်းၾၢႆႇ BBC တႄႉၵေႃႈဝႃႈ ၶႂ်ႈလူတ်းယွမ်းၵႃႈၸႂ်ႉၸၢႆႇ ႁႂ်ႈၸၢင်ႈလူတ်းယွမ်းလႆႈထိုင် 700 လၢၼ်ႉပွၼ်း ပေႃးဝႃႈငိုၼ်းထႆးၵေႃႈ 31,000 လၢၼ်ႉဝၢတ်ႇ ၽၢႆႇၼႂ်းပီ 2028 ၼႆႉ ဝႃႈၼႆဢေႃႈ။ ပိူဝ်ႈတႃႇႁပ်ႉမိုဝ်း လွင်ႈၶၼ်ငိုၼ်းတူၵ်း ၶၼ်ငိုၼ်းၵႆႈငိုၼ်းပွင်းလႄႈ ၸိူဝ်းၼႆႉၶႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ လွင်ႈၶွင်ႉၶမ် တီႈဢၼ်ႁူပ်ႉထူပ်းၺႃးၼႆၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းဝၢၼ်ႈၵူၼ်းမိူင်း ပိူၼ်ႈၵေႃႈမီးလွင်ႈပဵၼ်ပၢႆးလႅၵ်ႈလၢႆႈ လွင်ႈၵၢၼ်ႁပ်ႉသိုဝ်ႇၼေႃႈ လၢႆးလႆႈဢၼ်ယၢမ်ႈလႆႈ မိူၼ်ၸိူင်ႉၼင်ႇ မိူဝ်ႈၵႃႈၵွၼ်ႇပူၼ်ႉမႃး ၵႃႈၸေႃႇၺႃႇ ၶူဝ်းသၼႃးဝႃႈသင်ဝႃႈ ၸိူင်ႉၼႆၼႆႉ မၼ်းၵေႃႈလူတ်းယွမ်းမၼ်းၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ ၵူၼ်းတီႈဢၼ်ပိူၼ်ႈႁပ်ႉသိုဝ်ႇၼႆႉ ပိူၼ်ႈၵေႃႈသမ်ႉမီးလွင်ႈပဵၼ်ပၢႆးလႅၵ်ႈလၢႆႈ ၵႂႃႇတူၺ်းတၢင်ႇၸိူဝ်ႉတၢင်ႇပိူင်ပႅတ်ႈ မိူၼ်ၸိူင်ႉဝႃႈ ၵႂႃႇတူၺ်းတၢင်းသိုဝ်ႇတူင်ႇၵူၼ်းႁႃႉသင်ႁႃႉ ႁဵတ်းၸိူင်ႉၼႆတိူဝ်းၼမ်မႃးၼႆၶႃႈ။ ၵမ်းၼႆႉ မႃးထႅင်ႈတွၼ်ႈၼိုင်ႈၶႃႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ၵဵဝ်ႇလူၺ်ႈလွင်ႈၵၢၼ်ပူတ်းဢွၵ်ႇၵၢၼ် ၼႂ်းပွၵ်ႈၵမ်းၼႆႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ လၢတ်ႈဝႃႈ လွင်ႈပူတ်းဢွၵ်ႇၽူႈႁၢပ်ႇၵၢၼ် ၼႂ်းပွၵ်ႈၵမ်းၼႆႉတႄႉ ပေႃးဝႃႈဢဝ်ႁူဝ်ပၢၵ်ႇမၼ်းဝတ်ႉၵေႃႈ တေပဵၼ်ယူႇမွၵ်ႈ 10% ၼႆၶႃႈၼႃႇ။ လုၵ်ႉတီႈၽူႈႁၢပ်ႇၵၢၼ် တင်းသဵင်ႈတင်းမူတ်းၼႆႉ တေမီးယူႇမွၵ်ႈ 21,000 တေႃႇထိုင် 22,000 ၵေႃႉ ၸိူင်ႉၼႆဢေႃႈ။ ၼႃႈတီႈၵၢၼ်ငၢၼ်းတွၼ်ႈလႂ် ဢၼ်တီႈတေလႆႈႁပ်ႉၽွၼ်းတုမ်ႉယွၼ်ႈၼႆၶႃႈ။ ပေႃးဝႃႈမႃးတူၺ်းၼႆႉတႄႉၵေႃႈ တေလႆႈဝႃႈ လၢႆတွၼ်ႈလၢႆၼႃႈတီႈပုၼ်ႈၽွၼ်းယူႇၼႆၶႃႈၼႃႇ။ ဢထိၵပိူင်လူင်မၼ်းၼႆႉတႄႉၵေႃႈ ပိူၼ်ႈတေထတ်းတူၺ်းၼၼ်ႉၶႃႈၼႃႇဝႃႈ ၼႃႈတီႈပုၼ်ႈၽွၼ်း ဢၼ်ၵူၼ်းၵေႃႉၼႆႉဢဝ် ဢၼ်ႁဵတ်းဝႆႉယူႇၼႆႉၼႆႉ ၸွင်ႇပိူၼ်ႈယင်းတိုၵ်ႉသူၼ်ၸႂ် ၸွင်ႇပိူၼ်ႈယင်းတိုၵ်ႉတူၺ်းယူႇႁႃႉ မိူၼ်ၸိူင်ႉဝႃႈ ၾၢႆႇငဝ်းႁၢင်ႈသဵင်ႁႃႉ ၾၢႆႇဢွမ်လူမ်းရေႇတီႇယူဝ်ႇႁႃႉ လႄႈၸိူင်ႉၼႆ။ ယွၼ်ႉၵွပ်ႈပိူဝ်ႈဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၵူၼ်းၵေႃႈဢမ်ႇပေႃးထွမ်ႇရေႇတီႇယူဝ်ႇၵႃႈႁိုဝ်ယဝ်ႉၶႃႈၼေႃႈ ၸွင်ႇမႅၼ်ႈၶႃႈႁိုဝ်။ ပေႃးဝႃႈဢမ်ႇပေႃးမီးၵူၼ်းတူၺ်းၵူၼ်းသူၼ်ၸႂ်ၼမ်ယဝ်ႉၼႆၵေႃႈ တမ်ၼႅင်ႇတၼ်းႁဵင်းဢၼ်ၼၼ်ႉယဝ်ႉဝႃႈ တီႈဢၼ်တေၺႃးၼႆႉၼႆၶႃႈ။ ပေႃးယဝ်ႉၵေႃႈ ပိူၼ်ႈတေတူၺ်းပႃးထႅင်ႈ မိူၼ်ၸိူင်ႉဝႃႈ ၵူၼ်းၵေႃႉၼႆႉၼႆႉ ၸွင်ႇမီးပႃးလွင်ႈသူၼ်ၸႂ်လႄႈ လွင်ႈၼမ်ႉၵတ်ႉ ၾၢႆႇထႅၵ်ႉၼူဝ်ႇလူဝ်ႇၵျီႇ ၾၢႆႇၶွၼ်ႇထႅၼ်ႉ မိူၼ်ၸိူင်ႉဝႃႈ ၾၢႆႇႁဵတ်းဢွၵ်ႇလၢႆးၵၢၼ် တီႈဢၼ်ပိူၼ်ႈတိုၵ်ႉသူၼ်ၸႂ်ယူႇႁႃႉသင်ႁႃႉ လႄႈၸိူင်ႉၼႆၶႃႈၼႆႉ ပိူၼ်ႈတေတူၺ်းႁဵတ်းၼႆၼၼ်ႉၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈသင်ၼႆ ၵူၼ်းတီႈႁဵတ်းၵၢၼ်ၶၢဝ်ႇၼႆႉၶႃႈၼႃႇ ၵေႃႉၼိုင်ႈလႄႈၵေႃႉၼိုင် မၼ်းဢမ်ႇမိူၼ်ၵၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ မၢင်ၵေႃႉၵေႃႈ တေမီးၼမ်ႉၵတ်ႉၾၢႆႇတႅမ်ႈၶၢဝ်ႇၵႃႈၼၼ်ႉၵူၺ်းၼႆၼေႃႈ၊ မၢင်ၸိူဝ်းၵေႃႈ တေမီးၼမ်ႉၵတ်ႉၾၢႆႇပွႆႇသဵင်ၵႃႈၼၼ်ႉၵူၺ်း ၸိူင်ႉၼႆၼႃႇ။ မၢင်ၸိူဝ်းၵေႃႈ တေမီးၼမ်ႉၵတ်ႉ တႅမ်ႈၶၢဝ်ႇၵေႃႈလႆႈ ႁႃၶၢဝ်ႇၵေႃႈလႆႈ ဢၢၼ်ႇၶၢဝ်ႇၵေႃႈလႆႈ ပွႆႇသဵင်ၵေႃႈလႆႈ တတ်းတေႃႇၵေႃႈလႆႈ ႁဵတ်းၵႃႇၾိၵ်ႉၵေႃႈလႆႈ သင်သင်ႁဵတ်းၼႆ ပေႃးမေႃလၢႆမဵဝ်းၵေႃႈ တိုဝ်ႉတၢင်းတီႈတေလွတ်ႈၵေႃႈ လႅပ်ႈတေတိူဝ်းႁႅင်း ႁဵတ်းၸိူင်ႉၼႆၶႃႈၼႆႉ ပိူၼ်ႈၵေႃႈတေတူၺ်း ဝႃႈသင်ဝႃႈၸိူင်ႉၼႆ ႁဝ်းၵေႃႈတႅပ်းတတ်းၵႂႃႇၼႆၶႃႈဝႃႈ။ ၵမ်းၼႆႉ မႃးထႅင်ႈတွၼ်ႈၼိုင်ႈၶႃႈ ၼႂ်းဢၼႃႇၵၢတ်ႈမိူဝ်းၼႃႈ တေမုင်ႈၸူးတီႇၵျီႇတေႃႇၼႆၶႃႈဢေႃႈ။ ပိူဝ်ႈတႃႇတေလူတ်းယွမ်းၵႃႈၸႂ်ႉၸၢႆႇသေၵေႃႈၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈတႄႇၶပ်းၶိုင်ၼၼ်ႉၼႃႇ လႄႈ လွင်ႈဢၼ်ပိူၼ်ႈၽဝ်ႇလူတ်းယွမ်းလွင်ႈၵႃႈၸႂ်ႉၸၢႆႇ ၼႂ်းပွၵ်ႈၵမ်းၼႆႉၼႆၵေႃႈ မၼ်းဢမ်ႇၸႂ်ႈလႆႈဝႃႈပဵၼ်ပိူဝ်ႈတႃႇပႅင်းၸႂ်ႉၸၢႆႇၵႃႈၼၼ်ႉၵူၺ်းၼႆၶႃႈ။ ၵူၺ်းၵႃႈဝႃႈ တေဢဝ်ငိုၼ်းတီႈဢၼ်လိူဝ်ဝႆႉယူႇၼၼ်ႉၶႃႈ လူင်းတိုၼ်းတီႈၼႂ်းသိုဝ်ႇတီႇၵျီႇတေႃႇ ဢမ်ႇၼၼ်ၵေႃႈ သိုဝ်ႇတၢင်းဢွၼ်ႊလၢႆႊ လႄႈ တၢင်းပလႅတ်ႉၾွမ်ႇဢွၼ်ႊလၢႆႊၼႆႉ ႁႂ်ႈတိူဝ်းၼမ်မႃး ႁႂ်ႈမၼ်းပေႃးၶိုတ်းတၼ်းၸွမ်းလွင်ႈသူင်ၸိူၵ်ႈၶွင်ၵူၼ်းၵၢပ်ႈပၢၼ်ၽွင်းယၢမ်းမိူဝ်ႈလဵဝ်ၼႆႉ ၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈၶႃႈ လွင်ႈပေႃးမႃးတူၺ်းၼႂ်းလၢႆးၵၢၼ်မၢင်ဢၼ်မၢင်ဢၼ်ၼေႃႈ တီႈဢၼ်ၵူၼ်းပေႃးတူၺ်း ဝႃႈတေပဵၼ်ငဝ်းႁၢင်ႈသဵင်ႁႃႉ ရေႇတီႇယူဝ်ႇႁႃႉ သင်ႁႃႉ လႄႈၸိူင်ႉၼႆၵေႃႈ ၸၢင်ႈဢဝ်ၵိုတ်းပႅတ်ႈၵေႃႈမီးၼႆဝႃႈ။ မၼ်းတေမီး ဢမ်ႇၸႂ်ႈ မိူၼ်ၸိူင်ႉဝႃႈ လၢႆးၵၢၼ်မၢင်ဢၼ်ၼႆႉ မီးမႃးၶၢဝ်းတၢင်းႁိုင်ၼႃႇဝႃႈ ၵူၺ်းၵႃႈဝႃႈ မိူဝ်ႈလဵဝ်ၵူၼ်းၵေႃႈဢမ်ႇသူၼ်ၸႂ်ဝႃႈၼႆ ပိူၼ်ႈၵေႃႈပူတ်းပႅတ်ႈဝႃႈသင်ဝႃႈ ၸိူင်ႉၼႆႁဵတ်းၼႆဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပေႃးလၢတ်ႈဝႃႈ BBC ၼႆတႄႉၶႃႈ ယုမ်ႇယမ်ဝႃႈ ပီႈၼွင်ႉၶႃႈၵေႃႈ လႅပ်ႈတေႁူႉၸၵ်းၶႃႈၼေႃႈ။ ၸိုဝ်ႈသဵင်ယႂ်ႇၼႃႇၶႃႈလူးၼေႃႈ ပဵၼ်သိုဝ်ႇၶၢဝ်ႇယႂ်ႇ သိုဝ်ႇၶၢဝ်ႇလူင် ႁဵတ်းၸိူင်ႉၼႆၼႃႇ။ မိူဝ်ႈၵူႈပွၵ်ႈၵူႈပွၵ်ႈၼႆႉၶႃႈၼႃႇ ယၢမ်ႈငိၼ်းပိူၼ်ႈဝႃႈ ဢူဝ်း ဝႃႈ ပေႃးလႆႈႁဵတ်းၵၢၼ်ၼႂ်း BBC ဝႃႈ ႁဵတ်းၵၢၼ်ၼႂ်း VOA ဝႃႈ RFA ဝႃႈ သင်ဝႃႈၸိူင်ႉၼႆ ပိူၼ်ႈထၢင်ႇယႂ်ႇၼႃႇ ဢမ်ႇၸႂ်ႈႁႃႉ။ ပိူၼ်ႈၵေႃႈဝူၼ်ႉဝႃႈ ပဵၼ်ၼႃႈၵၢၼ်တႃငၢၼ်းတီႈမၼ်ႈၵိုမ်း သင် ႁဵတ်းၼႆၼေႃႈ ၸွင်ႇမႃးၼၼ်ႉၶႃႈ။ ၵူၺ်းၵႃႈဝႃႈ ၸိူင်ႉၼင်ႇဝႃႈၶႃႈၼေႃႈ မိူင်းၵူၼ်းလူင်ၼႆႉ မၼ်းမီးသင်တီႈမၼ်ႈၵိုမ်း ဢၼ်ဝႃႈၼၼ်ႉယဝ်ႉၶႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈယူႇၼႆၶႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ၶၢဝ်ႇငၢဝ်းၸိူင်ႉၼႆဢွၵ်ႇမႃးၼႆ တွၼ်ႈတႃႇ ၽဝၸၢတ်ႈပၢၼ် ပီႈၼွင်ႉၵူၼ်းမိူင်းႁဝ်းဝႃႈသင်ဝႃႈၸိူင်ႉၼႆၶႃႈလူး ၵူၼ်းတီႈဢၼ်ႁဵတ်းၵၢၼ်တူင်ႇဝူင်းၵူၼ်းဝႃႈသင်ဝႃႈၸိူင်ႉၼႆၼႆႉ ၸွင်ႇသမ်ႉတေၸၢင်ႈတိူဝ်ႉၶိူၵ်ႈႁိုဝ်ၼႆၶႃႈၼေႃႈ။ ၵေႃႈပဵၼ်လွင်ႈတီႈဢၼ်လၢႆၵေႃႉဝူၼ်ႉၼမ်ၶမ်ၸႂ်ဝႆႉယူႇၼႆၶႃႈဢေႃႈ။ ပေႃးဝႃႈမႃးတူၺ်းတႄႉၵေႃႈ လႅပ်ႈတေလႆႈႁပ်ႉၽွၼ်းတုမ်ႉယွၼ်ႈယူႇမိူၼ်ၵၼ်ၶႃႈ။ ယွၼ်ႉဝႃႈမိူဝ်ႈလဵဝ်ၼႆႉ ငိုၼ်းတိုၼ်းလႄႈၸိူင်ႉၼႆၼေႃႈ ပိူၼ်ႈၵေႃႈၶတ်းၸႂ်ဢဝ်ၵႂႃႇၸႂ်ႉၼႂ်းပိုၼ်ႉတီႈဢၼ်လူဝ်ႇတႄႉတႄႉလႄႈ ဢၼ်လူဝ်ႇႁိပ်ႈၼႄတႄႉၸိူင်ႉၼႆၶႃႈဢေႃႈ။ ၽူႈလႂ်ၽႂ်သမ်ႉ ၸၢင်ႈတိူဝ်ႉၶိူၵ်ႈႁႅင်းလႄႈ ၸၢင်ႈတိူဝ်ႉၶိူၵ်ႈပၢၼ်ၵၢင် ဝႃႈၸိူင်ႉၼႆ ႁဝ်းမႃးထွမ်ႇတူၺ်းၵႂႃႇၶႃႈ။ ၵူၼ်းတီႈဢၼ်ႁဵတ်းၵၢၼ် NGO ၼႆႉ မၼ်းၵေႃႈတေမီးလၢႆသႅၼ်းၶႃႈၼေႃႈ။ မၢင်ၸိူဝ်းၵေႃႈႁဵတ်းပဵၼ် international မိူၼ်ၸိူင်ႉဝႃႈ ယူႇတီႈလုမ်းလူင်ၼႆၶႃႈ။ ဢၼ်ၼႆႉၵေႃႈ ၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈၼႆႉ ပဵၼ်သႅၼ်းပၢၼ်ၵၢင်ၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ငိုၼ်းတိုၼ်းၼႆႉ ပိူၼ်ႈၵေႃႈဢဝ်ၵႂႃႇၸႂ်ႉတိုဝ်း တၢင်ႇတီႈတၢင်ႇတၢင်းတႅၼ်းႁေ ငိုၼ်းၵေႃႈ မၼ်းတိူဝ်းဢေႇမႃး ႁဵတ်းၼႆၼၼ်ႉၼႃႇၼႃႇ။ ပေႃးဝႃႈပဵၼ်ၵူၼ်းႁဵတ်းၵၢၼ်ၶၢဝ်ႇ ဢၼ်ယူႇဝႆႉတီႈၼႂ်းႁွင်ႈၵၢၼ်ၶၢဝ်ႇယႂ်ႇ ဝႃႈသင်ဝႃႈၸိူင်ႉၼႆၼႆၵေႃႈ ၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈသႅၼ်းပၢၼ်ၵၢင် ႁဵတ်းၸိူင်ႉၼႆၼႃႇ။ မိူၼ်ၸိူင်ႉၼင်ႇဝႃႈ ပိူၼ်ႈလူတ်းယွမ်းၵူၼ်းႁႃႉ ဢမ်ႇၼၼ်ၵေႃႈ လူတ်းယွမ်းငိုၼ်းၵႃႈၸၢင်ႈႁႃႉ လုၵ်ႉတီႈမိူဝ်ႈဢွၼ်တၢင်းၼႆႉ ပိူၼ်ႈပၼ်ငိုၼ်းလိူၼ် ဢဝ်ၵႂႃႇမႃးၵေႃႈ ပေႃးဝႃႈႁဵတ်းၵၢၼ်ဢွၵ်ႇလၢႆးၵၢၼ်ၼိုင်ႈပွၵ်ႈၵေႃႈ ပၼ်ၵႃႈၸၢင်ႈမႃးၼိုင်ႈပွၵ်ႈႁႃႉသင်ႁႃႉ တေၸၢင်ႈမီးၸိူင်ႉၼၼ်ၼႆၶႃႈ။ ၵမ်းၼႆႉ ပေႃးဝႃႈပဵၼ်ၵူၼ်းႁဵတ်းၵၢၼ် NGO ဢမ်ႇၼၼ်ၵေႃႈ ၵူၼ်းႁဵတ်းၵၢၼ်ၶၢဝ်ႇ ဢၼ်ယူႇၼႂ်းပိုၼ်ႉတီႈ ဢၼ်ပိူၼ်ႈႁွင်ႉဝႃႈ local ၼႆၼၼ်ႉၶႃႈ ဢၼ်ၼႆႉတႄႉၵေႃႈ ၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈႁႅင်းလိူဝ်သေပိူၼ်ႈယဝ်ႉၼႆၶႃႈၼႃႇ။ လိူဝ်သေဝႃႈ လႆႈမႆႈဢူၵ်းမႆႈၸႂ် ၵဵဝ်ႇလူၺ်ႈလွင်ႈငိုၼ်းတိုၼ်းၶႃႈၼေႃႈ ငိုၼ်းလိူၼ်ဝႃႈသင်ဝႃႈၸိူင်ႉၼႆယဝ်ႉၼႆ ယင်းမီးတိုဝ်ႉတၢင်းၸၢင်ႈႁူပ်ႉထူပ်းၺႃးၽေး ဢၼ်ထုၵ်ႇၺႃးတီႉၺွပ်းၵုမ်းတူဝ်ႁႃႉ ၺႃးပူၼ်ႉပႅၼ်ႁႃႉလႄႈ ၸိူင်ႉၼႆ ပႃးထႅင်ႈလူးၵွၼ်ႇၼႆၼေႃႈ။ တူဝ်ယၢင်ႇမၼ်းၼႆႉ ပေႃးဝႃႈတူင်ႉၼိုင် တီႈၼႂ်းမိူင်းႁဝ်းၼႆႉၼေႃႈ ၸိူင်ႉၼင်ႇတီႈႁူႉၵၼ်ၼၼ်ႉယဝ်ႉၶႃႈ ဢမ်ႇသင်ထုၵ်ႇၵေႃႈ ၸၢင်ႈၺႃးဢဝ်တၢင်းၽိတ်းလႄႈ ၸိူင်ႉၼႆလႆႈၼႆဢေႃႈ။ ပေႃးဝႃႈႁဝ်းမႃးတူၺ်းၼႂ်းမိူင်းႁူမ်ႈတုမ်ၼေႃႈ ပဵၼ်သမ်ႉဝႃႈ သၢႆငၢႆငဝ်းလၢႆး မၼ်းဢမ်ႇပႆႇၼိမ်ယဵၼ် မၼ်းယင်းတိုၵ်ႉမီးလွင်ႈႁၢဝ်ႈႁႅင်းယူႇ မၢင်တီႈမၢင်တွၼ်ႈ ဝႃႈၼႆသေတႃႉၼေႃႈ ၵူၺ်းၵႃႈဝႃႈ ၵူၼ်းႁဵတ်းၵၢၼ်ၼႂ်းတူင်ႇဝူင်းၵူၼ်း ၵူၼ်းၸွႆႈထႅမ်ဝႃႈ ၵူၼ်းတူင်ႉၼိုင်သုၼ်ႇလႆႈသုၼ်ႇပဵၼ်ၵူၼ်း ပႃးၸဵမ်ၵူၼ်းႁဵတ်းၶၢဝ်ႇဝႃႈသင်ဝႃႈၸိူင်ႉၼႆၼႆၵေႃႈ မၼ်းလႆႈႁပ်ႉၽွၼ်းတုမ်ႉယွၼ်ႈၶႃႈဢေႃႈ။ မိူဝ်ႈတႄႇတႄႇမၼ်းတႄႉၵေႃႈ ပိူၼ်ႈၵေႃႈဢွၼ်ၵၼ်ၶႂ်ႈၸွႆႈၶႂ်ႈထႅမ်ၶႃႈၼေႃႈ ပၼ်ငိုၼ်းတိုၼ်းဝႃႈသင်ဝႃႈ ႁဵတ်းၸိူင်ႉၼႆ။ ၵူၺ်းၼႃႇဝႃႈ ပၼ်ႁႃပတိၶၢတ်ႈၼႆႉ မၼ်းပဵၼ်မႃးၶၢဝ်းႁိုင်ယဝ်ႉ ႁဵတ်းၸိူင်ႉၼႆလႄႈ ပိူၼ်ႈၵေႃႈဢမ်ႇပေႃးသူၼ်ၸႂ်ယဝ်ႉ။ ၵွပ်ႈၼၼ်လႄႈ ငိုၼ်းတိုၼ်းမၼ်းၵေႃႈႁႃယၢပ်ႇလႄႈ မၼ်းၵေႃႈဢမ်ႇပေႃးလိူင်ႇမႃးယဝ်ႉၼႆသေလႄႈ မၼ်းၵေႃႈတိူဝ်ႉၶိူၵ်ႈတေႃႇပႃးၵူၼ်းတီႈဢၼ်ႁဵတ်းၵၢၼ်တူင်ႇဝူင်းၵူၼ်းဝႃႈသင်ဝႃႈၸိူင်ႉၼႆ ၵမ်းသိုဝ်ႈမႃးလွႆးလွႆးယဝ်ႉၼႆၶႃႈၼေႃႈ။ မၢင်တီႈၵေႃႈတႄႇတိူဝ်ႉယူႇယဝ်ႉၼေႃႈ မၢင်တီႈၵေႃႈဢမ်ႇပႆႇတိူဝ်ႉႁႄႉၼေႃႈ။ ဢေႃႈၶႃႈ ၵေႃႈၸိူင်ႉႁိုဝ်ၵေႃႈ ယွၼ်းႁႂ်ႈၵူႈၵေႃႉယူႇလီလႄႈ ၵၢမ်ႇလီၵၼ်ၵူႈၵေႃႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။